မႂ်ႇသုင်ၶႃႈ ဢၼ်ၼႆႉ ၶႃႈႁဝ်း ၸၢႆးပွႆးၵႅဝ်ႈ ယွၼ်းၽၢၵ်ႇၶွင်ႉယူႇထုပ်ႉၶႃႈၼေႃႈ။ ၵေႃႈတိုၵ်ႉပိုတ်ႇမႃးမႂ်ႇမႂ်ႇၼႃႇၶႃႈၼေႃႈ။ ယွၼ်းၽၢၵ်ႇၶွင်ႉယူႇထုပ်ႉ ၸွမ်းပီႈၼွင်ႉႁဝ်းၶဝ် တီႈဢၼ်ယူႇၼႂ်းသူဝ်ႇသျႄႇမီႇတီႇယႃႇ ဢွၼ်ႇလၢႆးၶႃႈၼေႃႈ။ ၶွင်ႉယူႇထုပ်ႉၶႃႈႁဝ်း ၸၢႆးပွႆးၵႅဝ်ႈ ၸိုဝ်ႈတၢင်းဢင်းၵိတ်ႉဝႃႈ Shan State Channel ၼႃႇၶႃႈၼေႃႈ။ Shan State Channel ၼႃႇၶႃႈၼေႃႈ။ တၢင်းၵႂၢမ်းတႆးႁွင်ႉဝႃႈ မိူင်းတႆးၵၢၼ်ၶၢဝ်ႇဢွၼ်ႇလၢႆးၼႃႇၶႃႈၼေႃႈ။ မိူင်းတႆးၵၢၼ်ၶၢဝ်ႇဢွၼ်ႇလၢႆး ၸွႆႈၶဝ်ႈမႃးတိတ်းတၢမ်းၵၼ် ယႂ်ႇၼမ်ၼမ်သေၵမ်းၶႃႈၼေႃႈ။ ၸွႆႈတိတ်းတၢမ်း ၸွႆႈၵူတ်းသျႄး ၵူတ်းလၢႆႉပၼ် ယဝ်ႉၵေႃႈ ၵူတ်းသပ်ႉသၶရၢႆႉပၼ် ၵတိင်ႇလမ်လမ် တႂ်ႈၶွင်ႉယူႇထုပ်ႉ တၢင်းၶႂႃမိုဝ်းၼႆႉၼႃႇၶႃႈၼေႃႈ။ ၶႅၼ်းတေႃႈၵူတ်းပၼ် တဵၵ်းပၼ် ယႂ်ႇၼမ်ၼမ်ၼႃႇၶႃႈၼေႃႈ။ ယွၼ်းၽၢၵ်ႇၶွင်ႉယူႇထုပ်ႉၶွင်ၶႃႈႁဝ်း ၸၢႆးပွႆးၵႅဝ်ႈ။ ၶႃႈႁဝ်း ၸၢႆးပွႆးၵႅဝ်ႈ တေၶတ်းၸႂ်လၢတ်ႈပၼ် လွင်ႈၶၢဝ်ႇၵူတ်းမၢႆ လိုဝ်ဝႃႈ မၢႆမီႈႁႅင်းၵၢၼ်ၼေႃႈ၊ ယဝ်ႉၵေႃႈ လွင်ႈဝတ်းလွင်ႈဝႂ် လွင်ႈတူင်ႇဝူင်းၵူၼ်းၼေႃႈ၊ ယဝ်ႉၵေႃႈ ၵဵဝ်ႇၵပ်းလွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႃႇၶႃႈၼေႃႈ။ တေၶတ်းၸႂ်မႃးဢွၵ်ႇပၼ်ပီႈၼွင်ႉၶဝ် ၼႂ်းယူႇထုပ်ႉ ဢွၼ်ႇလၢႆး သူဝ်ႇသျႄႇမီႇတီႇယႃႇၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇၸွမ်းပီႈၼွင်ႉႁဝ်းၶဝ် တီႈလႆႈႁၼ်ၶလိပ်ႉၼႆႉ ယူႇထုပ်ႉၼႆႉၼႃႇၶႃႈၼေႃႈ။ ၶႅၼ်းတေႃႈ ၶဝ်ႈမႃးတိတ်းတၢမ်း ၶဝ်ႈမႃးပၼ်ဢဵၼ်ပၼ်ႁႅင်း ၶဝ်ႈမႃးၵူတ်းသျႄး ၵူတ်းလၢႆႉ ၶဝ်ႈမႃးၵူတ်းသပ်ႉသၶရၢႆႉပၼ်ၶႃႈႁဝ်း ၸၢႆးပွႆးၵႅဝ်ႈသေၵမ်းၼႃႇၶႃႈၼေႃႈ။ ၵေႃႈတိုၵ်ႉပဵၼ်မိုဝ်းမႂ်ႇၼႃႇၶႃႈၼေႃႈ လဵၼ်ႈယူႇထုပ်ႉၼႃႇ။ ၶႂ်ႈႁႂ်ႈပီႈၼွင်ႉၶဝ် ပေႃးဝႃႈ ၵူၼ်းတိတ်းတၢမ်းၶႃႈ ထိုင် 3-4 ၽၼ်းယဝ်ႉ ၶႃႈတေၵွႆႈလၢႆႉသူတ်းၽၢၼ်ႇယူႇထုပ်ႉလႆႈၼႃႇၶႃႈၼေႃႈ။ ၵွပ်ႈပိူဝ်ႈ မိူဝ်ႈလဵဝ် ၶႃႈတိုၵ်ႉပိုတ်ႇမႂ်ႇမႂ်ႇ ၵူၼ်းတိတ်းတၢမ်းၶႃႈ မၼ်းပႆႇၼမ်ၼႆလႄႈ ၶႃႈပႆႇၸၢင်ႈလၢႆႉသူတ်းၽၢၼ်ႇယူႇထုပ်ႉၼႃႇၶႃႈၼေႃႈ။ ၵွပ်ႈၼၼ် ၶႂ်ႈၽၢၵ်ႇၶွင်ႉယူႇထုပ်ႉၶႃႈႁဝ်းၸွမ်း ၶွင်ႉယူႇထုပ်ႉၶႃႈႁဝ်း ၸိုဝ်ႈ Shan State ၼႃႇၼေႃႈ။ Shan State ၼႆႉ ပဵၼ်လိၵ်ႈဢင်းၵိတ်ႉၶႃႈၼေႃႈ။ Channel တၢင်းၵႂၢမ်းတႆးၵေႃႈ ႁွင်ႉဝႃႈ မိူင်းတႆးၵၢၼ်ၶၢဝ်ႇဢွၼ်ႇလၢႆးၼႃႇၶႃႈၼေႃႈ။ ယွၼ်းၽၢၵ်ႇၸွမ်း ၽူႈယႂ်ႇၵူၼ်းလူင် ဢူၺ်းၵေႃႉဢူၺ်းသေႇႁဝ်းၶဝ် ပီႈပီႈၼွင်ႉၼွင်ႉၶဝ် တင်းသဵင်ႈတင်းမူတ်းသေၵမ်းၶႃႈ။ မႂ်ႇသုင်ၶႃႈ ယိၼ်းလီယိၼ်းၸူမ်းၶႃႈ။